မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ ပီၶရိတ်ႉ 2023 လၵ်းၼီႈပီတႆး 2117 ၼီႈ လိူၼ် 10 လွင်ႈ 7 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်းမၢႆပွႆႇသဵင်ၾၢႆႇတႆးယူႇဢေႃႈ။ တွၼ်ႈၼႃႈဝူင်ႈၼႆႉ ၸၢႆးမိူင်းပဵၼ် ၽူႈႁပ်ႉပုၼ်ႈၽွၼ်းသေ ၸၢႆးယီႈၽူင်း တင်းၶႃႈ ၼၢင်းယႂ်းႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ၵူၼ်းဝၢၼ်ႈ 600 ပၢႆ ဢၼ်လႆႈပၢႆႈၽေးပၢင်တိုၵ်း ယူႇသဝ်းၼႂ်းၸႄႈဝဵင်းမူႇၸေႊ လႄႈ ၼမ်ႉၶမ်းၼၼ်ႉ တႄႇဢဝ်ဝၼ်းထီႉ 3 ဢွၵ်ႇထူဝ်ႇပႃႇၼႆႉမႃး ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေး လူၺ်ႈတၢင်းမႆႈဢူၵ်းမႆႈၸႂ်။ ၵူၼ်းပၢႆႈၽေးၸိူဝ်းၼႆႉ ပဵၼ်ၵူၼ်းဝၢၼ်ႈၸေႊလၢၼ်ႉ မၢၼ်ႈၵၢင် ၼမ်ႉၵတ်း ၵွင်းရႃး ဝၢၼ်ႈမႆႉသၵ်း ဢၼ်မီးၼႂ်းဢိူင်ႇၸေႊလၢၼ်ႉ။ ပၢႆႈၽေးပၢင်တိုၵ်းမႃး ၸဵမ်မိူဝ်ႈဝၼ်းထီႉ 29 လႄႈ 30 လိူၼ်ထူၼ်ႈ 8 ပူၼ်ႉမႃး မႃးသွၼ်ႈယူႇသဝ်းၼႂ်းပွၵ်ႉႁူဝ်ၼႃးၸွၼ်ႈၸူဝ်ႇ တိုင်းလူင်ပၢင်ၶမ်း တီႈဝဵင်းမူႇၸေႊ မွၵ်ႈ 300 ၵေႃႉ လႄႈ တီႈဝၢၼ်ႈတူၼ်ႈၶွၼ် မွၵ်ႈ 300 ၵေႃႉ ၼႂ်းၸႄႈဝဵင်းၼမ်ႉၶမ်း။ ယၢမ်းလဵဝ် ပၢင်တိုၵ်းဢမ်ႇမီးယဝ်ႉသေတႃႉ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်မႆႈၸႂ် လွင်ႈၵၢၼ်ငၢၼ်းၼႂ်းသူၼ်ၼႂ်းႁႆႈသေ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေး လူၺ်ႈတၢင်းမႆႈဢူၵ်းမႆႈၸႂ်။ ၵူၼ်းပၢႆႈၽေးသိုၵ်း ဢၼ်မီးတၢင်းမၢၼ်ႈၼိုင်ႈ မွၵ်ႈ 200 ၵေႃႉၼႆႉတႄႉ တၢင်းဝၢၼ်ႈတိုၵ်ႉမီးသိုၵ်းမၢၼ်ႈလႄႈ မႆႈၸႂ်လွင်ႈႁူမ်ႇလူမ်ႈသေ ဢမ်ႇပႆႇႁတ်းပွၵ်ႈႁိူၼ်းၶိုၼ်း။ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ၽွင်းၵူၼ်းဝၢၼ်ႈပၢႆႈၽေးသိုၵ်းၼၼ်ႉ ၶိုၼ်ႈသွၵ်ႈႁိူၼ်းယေးၵူၼ်းဝၢၼ်ႈသေ ဢဝ်ၶူဝ်းၶွင်ၵႂႃႇၵေႃႈမီး။ တီႈဝဵင်းမူႇၸေႊၼႆႉ သိုၵ်းမၢၼ်ႈလႄႈ သိုၵ်းတဢၢင်း TNLA ပိုတ်းယိုဝ်းတိုၵ်းတေႃးၵၼ်သေ မၢၵ်ႇလူင်တူၵ်းသႂ်ႇၼႂ်းႁိူၼ်းယေးၵူၼ်းဝၢၼ်ႈ လူႉၵွႆ။ ၵူၼ်းမိူင်းမၢတ်ႇၸဵပ်းလူႉတၢႆ ယွၼ်ႉပၢင်တိုၵ်းသိုၵ်းသိူဝ် ဝူင်ႈၵၢင်သိုၵ်းမၢၼ်ႈလႄႈ သိုၵ်းလွႆ TNLA ၵေႃႈမီး။ ၵူၼ်းပၢႆႈၽေးသိုၵ်း ဢၼ်မီးတီႈလႅၼ်လိၼ်တႆးယၢင်းလႅင် ယၢမ်းလဵဝ် ယၢပ်ႇၽိုတ်ႇၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃ။ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇ သမ်ႉၶဵင်ႈၶႅင်ထတ်းထၢမ်ႁၢဝ်ႈႁႅင်းလႄႈ ဢမ်ႇၸၢင်ႈဢဝ်ၶူဝ်းၶွင်ၵိၼ်ယမ်ႉ သူင်ႇထိုင်ၼႂ်းမိုဝ်းၵူၼ်းပၢႆႈၽေးသိုၵ်း ဝႃႈၼႆ။ ထုင်ႉလႅၼ်လိၼ်တႆးယၢင်းလႅင်ၼႆႉ သိုၵ်းမၢၼ်ႈလႄႈ ၸုမ်းသိုၵ်းၵႅတ်ႇၶႄၵူၼ်းမိူင်း ပိုတ်းယိုဝ်းတိုၵ်းတေႃးၵၼ်မႃးလႆႈ ၶၢဝ်းတၢင်း 2 ပီပၢႆ။ ၵူၼ်းမိူင်းပိုၼ်ႉတီႈ ဢွၼ်ၵၼ်ပၢႆႈၽေးသိုၵ်း ဢမ်ႇတၼ်းႁဵတ်းၵၢၼ်ႁဵတ်းငၢၼ်း လႆႈၸႂ်ယႂ်ႇလွင်ႈၵိၼ်ယမ်ႉ လွင်ႈၵမ်ႉၸွႆႈ တီႈၸဝ်ႈတႃႇၼ တီႈၸမ်တီႈၵႆၵူၺ်း။ ၵူၼ်းပၢႆႈၽေးသိုၵ်း ဝဵင်းၾၢႆၶုၼ် လၢတ်ႈၼႄၼင်ႇၼႆ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ဢၼ်မီးတီႈဝဵင်းၾရူႇသူဝ်ႇ လႄႈ တီႇမေႃးသူဝ်ႇ ဢၼ်မီးတီႈဝဵင်းၾၢႆၶုၼ် မိူင်းပၢႆး ၸိူဝ်းၼႆႉ လူဝ်ႇၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃႁႅင်း လႆႈၵႂႃႇႁႃၽၵ်းယိူဝ်ႈၼၢင်းၶဵဝ် ၼႂ်းထိူၼ်ႇၼႂ်းပႃႇသေ မႃးၵိၼ် ဝႃႈၼႆ။ ပၢင်ၶေႉၶဵင်ႇႁိူဝ်းၾိင်ႈထုင်းတႆး ဢၼ်ၸတ်းႁဵတ်းတီႈထုင်ႉပူင်းမႃး ၵူႈပီပီၼၼ်ႉ ပီၼႆႉၵေႃႈ တေၸတ်းႁဵတ်းထႅင်ႈ ဝႃႈၼႆ။ ပၢင်ၶေႉၶဵင်ႇႁိူဝ်းၼႆႉ ၵူၼ်းပိုၼ်ႉတီႈ တေႁူမ်ႈၵၼ်ၸတ်းတီႈဝၢၼ်ႈႁူဝ်တၢတ်ႇ ထုင်ႉပူင်း ဢၼ်ပႃးၼႂ်းၸႄႈဝဵင်းတူၼ်ႈတီး။ ပီၼႆႉ ႁိူဝ်းဢၼ်တေၶေႉၶဵင်ႇတင်းမူတ်း မီး 85 လမ်း။ တေၸတ်းပၢင်ၶေႉၶဵင်ႇ ၼႂ်းဝၼ်းထီႉ 7 ထိုင်ဝၼ်းထီႉ 9 တေၽႄပဵၼ်သွင်ၸုမ်းသေ ၸတ်းႁဵတ်းၵႂႃႇ။ ၸဝ်ႈတူၼ်ၶူးဝႃႇလိင်ႇတႃႉ ၵျွင်းသၢႆလႅင်းမႂ်ႇ လၢတ်ႈၼႄၼင်ႇၼႆ။ ဢၼ်တေမႃးၶဝ်ႈၶေႉၶဵင်ႇ ဢၼ်ပၼ်သဵၼ်ႈမၢႆမၼ်းဝႃႈၼႆ တင်းမူတ်း တေမီးၵႂႃႇ 80 ပၢႆၽႃႈလမ်းဢႃႈ။ ဢၼ်ပိူင်ၶေႉၶဵင်ႇႁိူဝ်း မၼ်းတေမီးႁိူဝ်းၵူၼ်းၸၢႆးႁူၵ်းၵေႃႉ ႁိူဝ်းၵူၼ်းၸၢႆးသီႇၵေႃႉ ႁိူဝ်းၼၢင်းယိင်းႁႃႈၵေႃႉ ၶေႉၵၼ်ၼၼ်ႉၼႃႇ။ ၵူၺ်းၵႃႈ လင်ဝႃႈၼၼ်ႉ ၵူၼ်းၶေႉမၼ်းမီးၼမ် ၶႂ်ႈၶေႉလိူဝ်ထႅင်ႈၼႆလႄႈ ပီၼႆႉ ၸဝ်ႈၶႃႈပၼ် ၶႂၢင်းပၼ်သၢင်ႈၸုမ်းၵႃႉ ၸုမ်းၶႃႉၼႆႉ ၸင်ႇဝႃႈမၼ်းၼမ်မႃးထႅင်ႈၼႆႉ။ ပီၵၢႆၼႆႉ ၸဝ်ႈၶဝ်ႁဵတ်း 2 ဝၼ်း ပီၼႆႉတႄႉ လႅပ်ႈတေပဵၼ်မွၵ်ႈ 3 ဝၼ်းၼေႃႈၼႆႉၼႃႇ။ ၼၢင်းယိင်းတေၶဵင်ႇၵၼ်မႃးၼႆႉၼႆႉ တေပဵၼ်မွၵ်ႈ 2700 တေမႃးမွၵ်ႈၼႆႉမႃးၼႃႇ။ ၶႃႈ မွၵ်ႈၼႆႉ တေမီးၵူၼ်းၸၢႆးလၢႆလၢႆ ၵူၺ်းၵႃႈ ႁဝ်းဝႃႈ ၵၢပ်ႈပၢၼ်မၼ်းယၢပ်ႇလႆႈမႃး ၼၢင်းယိင်းၶဝ်ၵေႃႈ ႁႂ်ႈမီးသုၼ်ႇၶဝ်ႈၶေႉၶဵင်ႇၼႆလႄႈ တေပဵၼ်တီႈသႂ်ႇၼႂ်းၽႃႇဢွၵ်ႇ တေႁဵတ်းမိူၼ်ၼၼ်မႃး ဝႃႈၼၢင်းယိင်းၼႆႉ တေၶဝ်ႈမႃး။ ႁိူဝ်းဢၼ်တေၶေႉၶဵင်ႇ 85 လမ်းၼႆႉ ပဵၼ်ႁိူဝ်းဢၼ်ၽူႈၸၢႆးသီႇၵေႃႉၽၢႆး တႃႇ 30 လမ်း၊ ဢၼ်မီးၽူႈၸၢႆးႁူၵ်းၵေႃႉၽၢႆးသမ်ႉ တႃႇ 36 လမ်း လႄႈ ဢၼ်မီးၼၢင်းယိင်းႁႃႈၵေႃႉၽၢႆးသမ်ႉ တေမီး 19 လမ်း။ မိူဝ်ႈပီပူၼ်ႉမႃးတႄႉ ငိုၼ်းသူးထီႉၼိုင်ႈ လႆႈငိုၼ်း 250,000 ပျႃး၊ သူးထီႉသွင် ပဵၼ်ငိုၼ်းသူး 200,000 ပျႃး၊ သူးထီႉသၢမ်သမ်ႉ ငိုၼ်းသူး 150,000 ပျႃး။ ၸဝ်ႈတူၼ်ၶူးဝႃႇလိင်ႇတႃႉ သိုပ်ႇလၢတ်ႈထႅင်ႈၼင်ႇၼႆ။ ပီၵၢႆတႄႉၵေႃႈ ၸဝ်ႈၶဝ်တွၼ်ႈၵႂႃႇ မီးသၢမ်သူး ပီၼႆႉတႄႉၵေႃႈ ပႆႇၸပ်းတတ်းၵႂႃႇ မၼ်းယူႇတီႈသถႃႇၼ ၼမ်ႉၵႄႇမၼ်း ပေႃႇမႃးၼၼ်ႉၼႃႇၼေႃႈ။ ပၢင်ၶေႉၶဵင်ႇႁိူဝ်းတီႈထုင်ႉပူင်းၼႆႉ မိူဝ်ႈပီ 2020 2021 ၼၼ်ႉ ယွၼ်ႉဝႃႈတၢင်းပဵၼ်ၶူဝ်ႇဝိတ်ႉလၢမ်းၽႄႈလႄႈ ဢမ်ႇလႆႈၸတ်းႁဵတ်း။ ပၢင်ၶေႉၶဵင်ႇႁိူဝ်းၾိင်ႈထုင်းတႆးၼႆႉ ယၢမ်းလဵဝ်ၵိုတ်းတီႈထုင်ႉပူင်းတီႈလဵဝ်ၵူၺ်းယဝ်ႉလႄႈ ၼင်ႇႁိုဝ်ၾိင်ႈထုင်းတေဢမ်ႇႁၢႆၼၼ်ႉ ၵူၼ်းပိုၼ်ႉတီႈၵေႃႈ လႆႈၶတ်းၸႂ်ၸတ်းႁဵတ်း ၼႂ်းၵႄႈလွင်ႈယၢပ်ႇၽိုတ်ႇ။ ၶၢဝ်းယၢမ်းသွမ်ႈၵႃႈယဝ်ႉတူဝ်ႈလီငၢမ်း ယၢမ်းၼမ်ႉၼႂ်းပူင်း လူၼ်ႉၼွင်ၵိုၼ်းမၢၵ်ႈၼၼ်ႉ သင်ဝႃႈလႆႈၸတ်းပၢင်ၶေႉၶဵင်ႇႁိူဝ်းၼႆၸိုင် ၵူၼ်းပိုၼ်ႉတီႈယုမ်ႇယမ်ဝႃႈ ၶဝ်ႈမၢၵ်ႈမၢၵ်ႇပူင်း ၶဝ်ႈၵိုၼ်းငိုၼ်းၶွၼ်ႈ ၵူၼ်းမိူင်းတေယူႇသႃႇလူမ်ၸႂ်ဝႃႈၼႆ။ ထုင်ႉပူင်းၼႆႉ မီးယူႇမူႇဝၢၼ်ႈ 76 ဝၢၼ်ႈ ၽႄၵၼ်ပဵၼ်သၢမ်တွၼ်ႈသေ ၶဝ်ႈပႃးဝႆႉၼႂ်းၸႄႈဝဵင်းသီႇသႅင်ႇ ၸႄႈဝဵင်းႁူဝ်ပူင်း လႄႈတင်းၸႄႈဝဵင်းတူၼ်ႈတီး ပဵၼ်ပိုၼ်ႉတီႈဢၼ်လၢၵ်ႇလၢႆး လႆႈယူႇၼႂ်းၼမ်ႉ 6 လိူၼ် လႄႈ ယူႇၼိူဝ်ၵွင်း 6 လိူၼ်။ ၵူၼ်းမိူင်းထုင်ႉပူင်း လႆႈပၢတ်ႇၶဝ်ႈၼႂ်းၼမ်ႉ ပဵၼ်ဢၼ်ၸိုဝ်ႈသဵင်လိုဝ်းလင်ၼႂ်းလုမ်ႈၾႃႉ။ တွၼ်ႈတႃႇၵႂႃႇမႃးသူႇၸႂ်ႁႃၵၼ် ၵူၼ်းထုင်ႉပူင်း လႆႈၸႂ်ႉႁိူဝ်းပဵၼ်ပိူင်လူင်။ မိူဝ်ႈၵွၼ်ႇ ၵူၼ်းထုင်ႉပူင်း ၸတ်းပၢင်ၶေႉၶဵင်ႇႁိူဝ်း ဝၢၼ်ႈၽႂ်ဝၢၼ်ႈမၼ်း မီးမႃး 38 ၵမ်းယဝ်ႉ။ တႃႇႁႂ်ႈပဵၼ်ၵၢၼ်ႁူမ်ႈသၢင်ႈလႄႈ လွင်ႈႁၵ်ႉသႃၾိင်ႈထုင်းတေဢမ်ႇႁၢႆၼၼ်ႉ ၵူၼ်းဝၢၼ်ႈၽွမ်ႉၵၼ်သေ တႅပ်းတတ်းႁူမ်ႈၵၼ်ၸတ်းႁဵတ်းပၢင်ၶႄႉၶဵင်ႇဝၢႆႇႁိူဝ်းမႃး တႄႇမိူဝ်ႈပီ 2015 မႃးတေႃႇထိုင်ယၢမ်းလဵဝ်။ ၶပ်ႉမၢႆပွႆႇသဵင်ၾၢႆႇတႆး တွၼ်ႈဢဝ်ဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၸၢႆးယီႈၽူင်း တၢင်းၶၢဝ်ႇ ၼၢင်းယႂ်ႇႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်သိူဝ်းႁပ်ႉထွမ်ႇသဵင်တႆး RFA ဝၼ်းသုၵ်း ဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း မႂ်ႇသုင်ၶႃႈ။